မႂ်ႇသုင်ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶၢဝ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းလွင်ႈ ၶေႃႈၵႂၢမ်းဢၼ်တွင်ႈထၢမ် ၸဝ်ႈႁၢၼ်ၽူင်းႁၢၼ်ၽူႈ ၶၢၼ်ပၢၵ်ႇ SSPP SSA ၸွမ်းၼင်ႇ သိုဝ်ႇၶၢဝ်ႇ SSPP SSA ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2021 မိူဝ်ႈဝႃးၼၼ်ႉသေ တေမႃးသိုပ်ႇလွၼ်ႉၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ၶေႃႈထၢမ်တႄႉၵေႃႈမီးဝႃႈ ၵဵဝ်ႇလူၺ်ႈပၢင်တိုၵ်း ႁူဝ်ၶၢႆးႁၢမ်းငၢႆးၼႆႉသေ ယူႇတီႈၵူၼ်းမိူင်းတင်းၼမ်ၵေႃႈ ထၢမ်မႃးဝႃႈ ႁဵတ်းသင် တႆးတေႃႇတႆး ဢမ်ႇဢုပ်ႇၵၼ်လႆႈႁႃႉ၊ ၵူၼ်းမိူင်းၵေႃႈ လႆႈတုၵ်ႉၶ ယွၼ်ႉပၢင်တိုၵ်းၼႆႉၵေႃႈမီးၼမ်ဝႆႉ။ ၵမ်ႈၼမ် ၵူၼ်းမိူင်းဢွၼ်ၵၼ် တူၵ်းႁႃၶေႃႈၵႂၢမ်း လွင်ႈသွင်မူႇသွင်ၸုမ်း ၸွင်ႇမီးလွင်ႈဢုပ်ႇဢူဝ်းၵၼ်ၸိူဝ်းၼႆႉမႃးယူႇဢေႃႈ။ လွင်ႈၼႆႉ ၸဝ်ႈႁဝ်းၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ။ ၶေႃႈၵႂၢမ်းတွပ်ႇၶွင် ၸဝ်ႈႁၢၼ်ၽူင်းႁၢၼ်ၽူႈ ၶၢၼ်ပၢၵ်ႇ SSPP SSA သမ်ႉ ပၢင်တိုၵ်းတႄႉၵေႃႈ ယွၼ်ႉဝႃႈ သိုၵ်းတေႃႇသိုၵ်းလႄႈၼႆ သွင်ၽၢႆႇသွင်ၸုမ်းတႄႉ လႆႈၵႄႈလိတ်ႈပၼ်ႁႃၵၼ်မႃး ဢုပ်ႇဢူဝ်းၵၼ်မႃး တႄႇၸဵမ်မိူဝ်ႈပီ 2011 မႃးတေႃႇပေႃးထိုင်ပီ 2021 ၼႆႉၵေႃႈ ဢမ်ႇယဝ်ႉလႆႈ။ ပၼ်ႁႃဢၼ်ၼႆႉ ၵိုင်ႉၵၢင်ႉပဵၼ်မႃး မိူဝ်ႈတပ်ႉသိုၵ်းမၢၼ်ႈ မိၼ်းဢွင်ႇလၢႆႇၶဝ် သိမ်းဢႃႇၼႃႇတႄႉ ဢမ်ႇၸႂ်ႈၶႃႈ။ မၼ်းပဵၼ်ယွၼ်ႉဝႃႈ ၽၢႆႇၼိုင်ႈ မၢပ်ႇၼႄႁဝ်းၶႃႈဝႃႈ ႁဝ်းႁူမ်ႈၵၼ်တင်းတပ်ႉၶွင်ႇသီႇသိုၵ်းမၢၼ်ႈသေ ႁဵတ်းဢၼ်ဝႃႈၼၼ်ႉ မၼ်းဢမ်ႇမၢၼ်ႇမႅၼ်ႈ ဢမ်ႇၸႂ်ႈလႃးလႃး။ တီႈတႄႉမၼ်း ႁဝ်းၵႄႈလိတ်ႈလွင်ႈပၼ်ႁႃၵၼ်မႃး တႄႇမိူဝ်ႈပၢၼ်ဢူးတဵင်းၸဵင်ႇၶဝ်ၼၼ်ႉမႃး ဢွၼ်တၢင်းၵွၼ်ႇ။ မၼ်းဢမ်ႇပဵၼ်မႃးၸွမ်းၼင်ႇ ဢၼ်ပေႃႈမႄႈၵူၼ်းမိူင်း မုင်ႈမွင်းၶႂ်ႈပဵၼ်လႄႈ တင်းဢၼ်မုၵ်ႉၸုမ်းႁဝ်း မုင်ႈမွင်းဝႃႈ ထုၵ်ႇမီး ထုၵ်ႇပဵၼ်ၼၼ်ႉ မၼ်းဢမ်ႇပဵၼ်မႃးလႄႈ ၸင်ႇပဵၼ်မႃးၵူၺ်း။ ၵူၺ်းၵႃႈ မၼ်းတုမ်ႉၺႃးသႂ်ႇၵၼ် မိူဝ်ႈလႂ်လႃႇၼႆ ပၼ်ႁႃၼႆႉ ဢဝ်လႆႈဢဝ်လၢႆး ၶိူင်ႈၵွင်ႈၵၢင်ႇ ၵႄႈလိတ်ႈၵၼ်ၼႆႉ မႃးတုမ်ႉၺႃး မိူဝ်ႈၶွင်ႇသီႇသိုၵ်းမၢၼ်ႈၶဝ် သိမ်းဢႃႇၼႃႇသေ ဢၼ်ၼႆႉၵေႃႈ ၽၢႆႇၼိုင်ႈ ဢဝ်တိုဝ်ႉတၢင်းလႅၼ်ၼႃႈၵူၼ်းမိူင်းဝႃႈ ႁဝ်းႁူမ်ႈႁွမ်းၵၼ်တင်းၶွင်ႇသီႇသိုၵ်းမၢၼ်ႈလႄႈသေ ႁဵတ်းၼႆ။ ဢၼ်ၼႆႉ ဢမ်ႇၸႂ်ႈၶႃႈ။ ၶႂ်ႈဝႃႈတႄႉ မီးသၢၵ်ႈသေႇလၵ်းထၢၼ်မၼ်း မူတ်းဝႆႉယူႇ။ မိူဝ်ႈဢၼ်ႁဝ်းၶႃႈဝႃႈ NCA ၼႆႉ ဢမ်ႇလီ ဢမ်ႇထုၵ်ႇလီလူင်းလၢႆးမိုဝ်းၼႆၵေႃႈ ႁဝ်းဝႃႈမႃးသေ ၽၢႆႇၼိုင်ႈႁဵတ်းၵႂႃႇယဝ်ႉ ဢဝ်တိုဝ်ႉတၢင်းသေ ႁဵတ်းၵႂႃႇမႃးၼႆၵေႃႈ ဢၼ်ၼႆႉ ႁဝ်းၶႃႈဢမ်ႇလၢတ်ႈၼႄၵူၼ်းမိူင်းႁဝ်းမႃးလူး။ ၵူၼ်းမိူင်းႁဝ်းၵေႃႈ ဢမ်ႇလႆႈႁူႉလူးၼေႃႈ။ ဢၼ်ၼႆႉတႄႉ ဢဝ်ပဵၼ်လၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၸႂ်ႉတိုဝ်းတေႃႇမၢၵ်ႇတႃၵူၼ်းမိူင်းႁဝ်းၶႃႈ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ပေႃးဢၢၼ်ႇၽိတ်းၼိူဝ်မုၵ်ႉၸုမ်းႁဝ်းမႃး။ တီႈတႄႉမၼ်းတႄႉ မိူဝ်ႈၽွင်းယၢမ်းၽၢႆႇ RCSS ႁူမ်ႈႁွမ်းၵၼ်တင်းတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈသေ ႁဵတ်းတေႃႇႁဝ်းမႃးၼႆႉ ႁဝ်းၶႃႈဢမ်ႇလႆႈပိုၼ်ၽၢဝ်ႇမႃးသေပွၵ်ႈဝႃႈ RCSS ၼႆႉ ဢမ်ႇလီၼိူဝ်ႁဝ်း ဢမ်ႇလီၼိူဝ်ၵူၼ်းမိူင်း ၸိူဝ်းၼႆႉ ႁဝ်းၶႃႈဢမ်ႇလႆႈဝႃႈမႃးသေၶေႃႈ ဢမ်ႇယၢမ်ႈသႄႉၼႄမႃးသေပွၵ်ႈ။ ၶိုၼ်းၽိုၼ်ႉတူၺ်းလႄႈ ၼႂ်းလိၵ်ႈပိုၼ်ၽၢဝ်ႇ ၼိူဝ်သူဝ်ႇသျႄႇမီႇတီႇယႃႇ ၼိူဝ်ၽိုၼ်လိၵ်ႈၽိုၼ်ၶၢဝ်ႇၸိူဝ်းၼႆႉ ႁဝ်းဢမ်ႇလႆႈဝႃႈသေပွၵ်ႈ တေႃႇထိုင်ယၢမ်းမိူဝ်ႈလဵဝ်။ ၵူၺ်းၵႃႈဝႃႈ ထိုင်ၶၢဝ်းယၢမ်းလိုၼ်းသုတ်းမႃးယဝ်ႉၼႆႉ ႁဝ်းၵႄႈၶႆဢမ်ႇလႆႈယဝ်ႉသေ ပိူၼ်ႈတေပိၵ်ႉတိၼ်ႁဝ်းလူမ်ႉယဝ်ႉၼႆ ဢၼ်ၼႆႉႁဝ်းႁူႉသေၵေႃႈ ႁဝ်းၸင်ႇၶိုၼ်းလႆႈၵႅတ်ႇၶႄတူဝ်ႁဝ်းၵူၺ်းၶႃႈ။ ဢမ်ႇၸႂ်ႈဝႃႈ ႁဝ်းၵႂႃႇပိၵ်ႉတိၼ်သိုၵ်း RCSS သေပွၵ်ႈ။ ပေႃးႁဝ်းၶႂ်ႈပိၵ်ႉ RCSS ၼႆ ႁဝ်းၵႂႃႇပိၵ်ႉတိၼ် တင်းႁူဝ်မိူင်း လၢင်းၶိူဝ်း မိူင်းပၼ်ႇလႄႈ တင်းလွႆတႆးလႅင်းပုၼ်ႉဢိူဝ်ႈ ၼႆဢိူဝ်ႈ ႁဝ်းဢမ်ႇလႆႈႁဵတ်းသေပွၵ်ႈ သႄႉၵေႃႈဢမ်ႇသႄႉသေပွၵ်ႈ။ ၵူၺ်းၵႃႈဝႃႈ ထိုင်ယၢမ်းမိူဝ်ႈၼႆႉမႃး မၼ်းတုမ်ႉတိူဝ်ႉတေႃႇၵၼ်သေၵေႃႈဝႃႈ ႁဝ်းႁူမ်ႈႁွမ်းၵၼ်တင်းၶွင်ႇသီႇသိုၵ်းမၢၼ်ႈသေႁဵတ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈလၢႆးၵၢၼ်မၼ်း။ ၶိုၼ်းမႄးၽိုၼ်ႉတူၺ်းၶိုၼ်း ပိုၼ်းဢၼ်ပဵၼ်မႃးၸိူဝ်းၼႆႉ သဵင်ႈသဵင်ႈၵေႃႈ တေလႆႈႁူႉယူႇၼၼ်ႉၼႃႇၼေႃႈ။ ၼၼ်ႉလႄႈ ပွႆးတိုၵ်းတီႈမိူင်းၵိုင် ႁူဝ်ၶၢႆးႁၢမ်းငၢႆး ဢၼ်ဝႃႈၸိူဝ်းၼၼ်ႉၵေႃႈ မၼ်းပဵၼ်မွၵ်ႈႁဵၼ်ၼိဝ်ႉၶဵမ်ဢွၼ်ႇၵၼ်ၼၼ်ႉၵူၺ်း။ မၼ်းဢမ်ႇၵဵဝ်ႇၵၼ်တင်းဢၼ်ဝႃႈ ၵျွၵ်ႉမႄး မူႇၸေႊ ၼမ်ႉၶမ်းၸိူဝ်းၼႆႉ။ မိူင်းၵိုင်လႄႈ လၢႆးၶႃႈ တမ်ႉပႆႇၵႂႃႇၵွၼ်ႇၼႃႇ။ ၼႆႉပဵၼ်ၵၢၼ်သိုၵ်းၵူၺ်း မီးမွၵ်ႈၼိဝ်ႉၶဵဝ်ဢွၼ်ႇၼႆႉ ႁဝ်းတေႃႇတႄႉ ဢဝ်မႆႉသီႇၶဵဝ်ဢွၼ်ႇ တေႃႇတႄႉသီႇၺႃးဢိတ်းဢွတ်းၼႆႉ မၼ်းဢမ်ႇထုၵ်ႇလီၽိတ်းၸႂ်သႄႉ။ ၼႆႉပဵၼ်လၢႆးၵၢၼ်သိုၵ်းဢိူဝ်ႈ။ ၵွပ်ႈၼၼ်လႄႈ ယႃႇပေၼႅတ်ႈယုမ်ႇၵႃႈၼေႃႈ ဢၼ်ဝႃႈ SSPP SSA ၶႂ်ႈၵႂႃႇသိမ်းၼႃႈတီႈသိုၵ်း RCSS သေၵေႃႈ ပဵၼ်မႃးပၢင်တိုၵ်းသေ ႁဵတ်းႁႂ်ႈၵူၼ်းမိူင်းတုၵ်ႉၶ ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈၶႃႈ။ ပေႃးထၢၼ်ႈဝႃႈ ၵူဝ်ၵူၼ်းမိူင်းႁဝ်းတုၵ်ႉၶၶဝ် ၵူဝ်ၵူၼ်းမိူင်းႁဝ်းယၢပ်ႇၽိုတ်ႇ ဢၼ်ဝႃႈၸိုင် ပၢင်တိုၵ်းဢၼ်ပဵၼ်ၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇပဵၼ်မႃးၼႆ ႁႂ်ႈလႆႈၵူၼ်းမိူင်းႁဝ်းၶႃႈႁူႉထိုင်ဢၼ်ၼႆႉ လူဝ်ႇလႆႈမႄးဝူၼ်ႉၼပ်ႉသၢင်တူၺ်းလီလီၼေႃႈ ၶႂ်ႈလၢတ်ႈၸိူင်ႉၼႆၶႃႈ ဝႃႈၼႆ။ ဢေႃႈၶႃႈ ၶႃႈၵေႃႈလူဢၢၼ်ႇယဝ်ႉ မွၵ်ႈသွင်သၢမ်ၵမ်းၸိူင်ႉၼႆယဝ်ႉ ၶႃႈၵေႃႈဢမ်ႇပွင်ႇၸႂ်လီလီၶႃႈၼေႃႈ။ မၼ်းၶႂ်ႈဝႃႈၸိူင်ႉႁိုဝ်တႄႉတႄႉ ၶႂ်ႈဝႃႈပုၼ်ႈတႃႇသင်တႄႉတႄႉ ၵႄႈတူဝ်တႃႇတူဝ်ၸဝ်ႈၵဝ်ႇႁႃႉ ဢမ်ႇၼၼ်ၵေႃႈ ၵႄႈတူဝ်တႃႇတူဝ်ပိူၼ်ႈႁႃႉ ဢၼ်ၶႂ်ႈႁႂ်ႈမီးၽွၼ်းလီတႃႇပေႃႈမႄႈၵူၼ်းမိူင်းႁႃႉ ဢမ်ႇၼၼ် ဢၼ်ၶႂ်ႈမီးၽွၼ်းလီတႃႇတူဝ်ၸဝ်ႈၵဝ်ႇႁႃႉ ဢမ်ႇၼၼ် ႁႂ်ႈယႃႇပေမီးၽွၼ်းလီတေႃႇၵူႈၽၢႆႇၽၢႆႇႁႃႉၼႆ ၶႃႈလူဢၢၼ်ႇၵေႃႈ ၶႃႈဢမ်ႇပွင်ႇၸႂ်လီလီၶႃႈၼႃ။ သင်ဝႃႈပီႈၼွင်ႉၶဝ်ထွမ်ႇယဝ်ႉသေ ဢမ်ႇပွင်ႇၸႂ် ၶႂ်ႈတၢင်တူဝ် ၶႂ်ႈဢဝ်တူဝ်ၸဝ်ႈၵဝ်ႇၵႂႃႇလူဢၢၼ်ႇတူၺ်းၼႆ ၶႃႈႁဝ်းတေ ၶွပ်ႉပီႇ ဢဝ်ၶေႃႈၵႂၢမ်းမၼ်းမႃးၽၢၵ်ႇဝႆႉ တႂ်ႈ တီႇသၶရိပ်ႉသျိၼ်း တႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ ပႅၵ်ႉသမ်ႉဝႃႈ ၶႃႈတေယၢမ်ႈထတ်းသၢင်ၵၢၼ်မိူင်း ထတ်းသၢင်ၵၢၼ်ၵူႈၸိူဝ်ႉၵူႈလွင်ႈမႃးသေတႃႉ ၵူၺ်းၵႃႈ ၶႃႈတေထတ်းသၢင်ၼႂ်းၶေႃႈၵႂၢမ်းၼႆႉ တေလႆႈဝႃႈယၢပ်ႇတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၶႃႈထတ်းသၢင်ၼႄလႆႈတႄႉၵေႃႈ မိူၼ်ၼင်ႇမိူဝ်ႈပီ 2011 ထိုင်ပီ 2021 ၼႆႉ တေလႆႈၵႄႈလိတ်ႈပၼ်ၵၼ်မႃးၼႆၶႃႈဝႃႈ တင်းသွင်ၸုမ်းၶဝ်လႆႈၵႄႈလိတ်ႈၵၼ်မႃးယူႇၼႆဝႃႈ။ ယဝ်ႉၵေႃႈ တီႈတႄႉမၼ်းၵႄႈလိတ်ႈလွင်ႈပၼ်ႁႃၵၼ်မႃး တႄႇမိူဝ်ႈပၢၼ်ဢူးတဵင်းၸဵင်ႇၶဝ်ၼၼ်ႉမႃးဢွၼ်တၢင်းၵွၼ်ႇဝႃႈ။ မိူဝ်ႈပၢၼ်ဢူးတဵင်းၸဵင်ႇၼၼ်ႉၵေႃႈ ယၢမ်ႈၵႄႈလိတ်ႈမႃးယူႇၼႆဝႃႈၼႃ။ ၵူၺ်းၵႃႈ မိူဝ်ႈၽွင်းၼၼ်ႉ ႁဝ်းၵေႃႈဢမ်ႇတူၺ်းၶၢဝ်ႇတူၺ်းငၢဝ်း ႁဝ်းၵေႃႈတေဢမ်ႇလႆႈႁူႉၸွမ်း လွင်ႈၶဝ်ႁဵတ်းသင်ႁဵတ်းသင်ၼႆၶႃႈၼေႃႈ။ ၵူၺ်းၵႃႈ မႃးတုမ်ႉၺႃးသႂ်ႇၵၼ် မိူဝ်ႈဢၼ်သိုၵ်းမၢၼ်ႈသိမ်းဢႃႇၼႃႇၼႆႉသေ ၼႆဝႃႈ။ ၵမ်းၼႆႉသမ်ႉ လၢႆၽၢႆႇလၢႆတၢင်းသမ်ႉဝႃႈ SSPP ႁူမ်ႈႁွမ်းၵၼ်တင်းၶွင်ႇသီႇသိုၵ်းမၢၼ်ႈသေ ၼႆၵေႃႈ ၸဝ်ႈၽူဝ်းႁၢၼ်လၢတ်ႈတႄႉၵေႃႈဝႃႈ ဢမ်ႇၸႂ်ႈၼႆၶႃႈဝႃႈ။ မိူဝ်ႈဢၼ် SSPP လၢတ်ႈဝႃႈ NCA ၼႆႉဢမ်ႇလီၼႆသေ ၵူၺ်းၵႃႈ ထႅင်ႈၽၢႆႇၼိုင်ႈၵေႃႈ ႁဵတ်းၵႂႃႇယဝ်ႉၼႆၵေႃႈ SSPP ၶဝ်ဢမ်ႇယၢမ်ႈလၢတ်ႈၼႄၵူၼ်းမိူင်းၼႆၶႃႈဝႃႈၼေႃႈ။ ယဝ်ႉၵေႃႈ တီႈတႄႉမၼ်း မိူဝ်ႈၽွင်းယၢမ်းၽၢႆႇ RCSS ႁူမ်ႈႁွမ်းၵၼ်တင်းတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈသေ ႁဵတ်းတေႃႇႁဝ်းမႃးၼႆႉ ႁဝ်းၶႃႈဢမ်ႇလႆႈပိုၼ်ၽၢဝ်ႇသေပွၵ်ႈဝႃႈ RCSS ၼႆႉဢမ်ႇလီၼိူဝ်ႁဝ်း ဢမ်ႇလီၼိူဝ်ၵူၼ်းမိူင်းၸိူဝ်းၼႆႉၼႆဝႃႈ။ ၼႆႉတႄႉၵေႃႈ တေမီးၵႂၢမ်းထၢမ်ယူႇၶေႃႈၼိုင်ႈဝႃႈ RCSS ႁူမ်ႈၵၼ်တင်းသိုၵ်းမၢၼ်ႈမိူဝ်ႈလႂ်ၼႆ တေလီၶႂ်ႈႁူႉဝႆႉၶႃႈၼေႃႈ။ ၵူၺ်းၵႃႈ ထိုင်ၶၢဝ်းယၢမ်းလိုၼ်းသုတ်းမႃးယဝ်ႉၼႆႉ ႁဝ်းၵႄႈၶႆၵၼ်ဢမ်ႇလႆႈယဝ်ႉသေ ပိူၼ်ႈတေပိတ်းတိၼ်ႁဝ်းလူမ်ႉယဝ်ႉၼႆ ဢၼ်ၼႆႉ ႁဝ်းႁူႉသေၵေႃႈ ႁဝ်းၸင်ႇၶိုၼ်းလႆႈၵႅတ်ႇၶႄတူဝ်ႁဝ်းၵူၺ်းၶႃႈ။ ဢေႃႈၶႃႈ ဢၼ်ဝႃႈပိူၼ်ႈတေပိတ်းတိၼ်ၸဝ်ႈၵဝ်ႇလူမ်ႉ ဢၼ်ဝႃႈၼၼ်ႉသမ်ႉ ပဵၼ်ၽႂ်တေပိတ်းၶႃႈ၊ ဢီႈသင်တေပိတ်းၶႃႈ၊ မႃႉတေပိတ်းႁႃႉ လိုဝ်ဝႃႈၵူၼ်းတေပိတ်းႁႃႉ ဢမ်ႇၼၼ်ၵေႃႈ ၽႂ်တေပိတ်း။ ယွၼ်ႉၼၼ်ၼႆၵေႃႈ တေမီးၵႂၢမ်းထၢမ်ယူႇဢၼ်ၼိုင်ႈ တွၼ်ႈတႃႇပီႈၼွင်ႉတႆးႁဝ်းၼေႃႈ။ ႁဝ်းဢမ်ႇဝႃႈႁဝ်းၵႂႃႇပိတ်းတိၼ်သိုၵ်း RCSS သေပွၵ်ႈ၊ ပေႃးႁဝ်းၶႂ်ႈပိတ်း RCSS ၼႆ ႁဝ်းၵႂႃႇပိတ်းတိၼ်တၢင်းႁူဝ်မိူင်း လၢင်းၶိူဝ်း မိူင်းပၼ်ႇလႄႈ တၢင်းလွႆတႆးလႅင်းပုၼ်ႉ ၸိူဝ်းၼႆႉဢေႃႈ။ ဢေႃႈၶႃႈ ၼႆႉၵေႃႈ ၶႂ်ႈပွင်ႇဝႃႈ ဢၼ်ဝႃႈပိတ်းတိၼ်ဝႃႈၼႆႉ ၶႂ်ႈပွင်ႇဝႃႈ ၶႂ်ႈလၢတ်ႈဝႃႈ RCSS ၼႆႉ ၶိုၼ်ႈၵႂႃႇႁိမ်ၼႃႈတီႈၶဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ထိုင်ယၢမ်းမိူဝ်ႈၼႆႉမႃး မၼ်းတုမ်ႉတိူဝ်ႉတေႃႇၵၼ်သေၵေႃႈဝႃႈ ႁဝ်းႁူမ်ႈႁွမ်းၵၼ်တင်းၶွင်ႇသီႇသိုၵ်းမၢၼ်ႈသေ ႁဵတ်းဢၼ်ဝႃႈၼၼ်ႉ ဢမ်ႇၸႂ်ႈလၢႆးၵၢၼ်မၼ်း။ ၶိုၼ်းမႄးၽိုၼ်ႉတူၺ်းၶိုၼ်းပိုၼ်း ဢၼ်ပဵၼ်မႃးၸိူဝ်းၼၼ်ႉ သဵင်ႈသဵင်ႈၵေႃႈ တေလႆႈႁူႉယူႇၼႆၼႃႇၼေႃႈ။ ဢေႃႈၶႃႈ ပိုၼ်းၸိူဝ်းၼၼ်ႉ ၽႂ်သမ်ႉပဵၼ်ၵူၼ်းတႅမ်ႈမၼ်းၶႃႈ။ ပိုၼ်းၼၼ်ႉ ႁဝ်းသမ်ႉတေၵႂႃႇႁႃလႆႈတီႈလႂ်ၶႃႈ။ ၸွမ်းၼင်ႇႁဝ်းၶႃႈႁၼ်တႄႉၵေႃႈ ၸွမ်းၼင်ႇၶၢဝ်ႇသီ ၶွင်ယူႇထုပ်ႉ သီလိူၼ်မူၼ်းတႄႉၵေႃႈ လႆႈ ပိုၼ်းၸိူဝ်းၼၼ်ႉတႄႉၵေႃႈ ဢမ်ႇလႆႈႁၼ်၊ ၵူၺ်းၵႃႈ ႁဝ်းၵေႃႈလႆႈႁၼ်ပိူင်ပဵၼ် ဢၼ်ပဵၼ်ယူႇၼႂ်းၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းၸၢၼ်း ၸိုင်ႈတႆးပွတ်းၵၢင်ၼႆႉၵူၺ်းၶႃႈ။ ၼၼ်ႉလႄႈ ပွႆးတိုၵ်းတီႈမိူင်းၵိုင် ႁူဝ်ၶၢႆး ႁၢမ်းငၢႆး ဢၼ်ဝႃႈၸိူဝ်းၼၼ်ႉၵေႃႈ မၼ်းပဵၼ်မွၵ်ႈႁဵဝ်ၼိဝ်ႉၶဵမ်ဢွၼ်ႇၵၼ်ၼၼ်ႉၵူၺ်း။ ဢေႃႈၶႃႈ ပၢင်တိုၵ်းတီႈႁူဝ်ၶၢႆး ႁၢမ်းငၢႆး မိူင်းၵိုင်ၸိူဝ်းၼႆႉ ပဵၼ်မွၵ်ႈၼိဝ်ႉၶဵမ်ၵူၺ်းၼႆၶႃႈဝႃႈ။ ၵူၺ်းၵႃႈ တွၼ်ႈတႃႇၵူၼ်းပၢႆႈၽေး ပီႈၼွင်ႉပၢႆႈၽေး ပီႈၼွင်ႉတႆးႁဝ်းၶဝ် တၢင်းလုမ်ႈၾႃႉတႄႉၵေႃႈ ဢမ်ႇၸႂ်ႈဝႃႈပၢႆၶဵမ်ၶႃႈ မွၵ်ႈၵႃႈၼၼ်ႉၼၼ်ႉ ပဵၼ်ပၢင်တိုၵ်းယႂ်ႇလူင် ၼႂ်းၵႄႈတႆးတေႃႇတႆးၶႃႈဢေႃႈ။ မၼ်းၵဵဝ်ႇၵၼ်တင်းဢၼ်ဝႃႈ ၵျွၵ်ႉမႄး မူႇၸေႊ ၼမ်ႉၶမ်း ၸိူဝ်းၼႆႉ မိူင်းၵိုင်လႄႈ လၢႆးၶႃႈ တမ်ႈပႆႇပႃးၵွၼ်ႇၼေႃႈ ၼႆဝႃႈ။ ဢေႃႈ တၢင်းၵျွၵ်ႉမႄး မူႇၸေႊ ၼမ်ႉၶမ်း ၸိူဝ်းၼၼ်ႉတႄႉ ဢမ်ႇလႆႈၵဵဝ်ႇၼင်ႇၵဝ်ႇၶႃႈ။ ၵူၺ်းၵႃႈ ၵူၼ်းပၢႆႈၽေးတႄႉၵေႃႈ ပၢႆႈမႃးထိုင်လၢႆးၶႃႈယဝ်ႉၶႃႈ။ ၼႆႉပဵၼ်ၵၢၼ်သိုၵ်းၵူၺ်း မီးမွႆႈၼိဝ်ႉၶဵမ်ဢွၼ်ႇၵူၺ်းၼႆႉ ႁဝ်းတေႃႇတေဢဝ်မႆႉသေၶဵဝ်ႈ ဢွၼ်ႇတေႃႇတေသေၺႃးဢိတ်းဢွတ်းၼႆႉ မၼ်းဢမ်ႇထုၵ်ႇလီၽိတ်းၸႂ်သႄႈ။ ၼႆႉပဵၼ်မွၵ်ႈၼိဝ်ႉၶဵမ်ဢွၼ်ႇၵူၺ်းၼႆၶႃႈဝႃႈၼႃႇ။ မၼ်းၶႂ်ႈဝႃႈထိုင်ဝႃႈ ဢၼ်ၶဝ်ႁဵတ်းတေႃႇ RCSS ၼႆႉပဵၼ် တေႃႈတႄႉ တၼ်းမႆႉသီၶဵဝ်ဢွၼ်ႇၵူၺ်းၼႆၶႃႈဝႃႈ။ မၼ်းတေၶႂ်ႈပွင်ႇဝႃႈ ထုၵ်ႇၺႃးပၢႆၶဵမ် ဢဝ်ၶဵမ် ဢဝ်မႆႉသီၶဵဝ်တႅင်းၵူၺ်းၼႆၶႃႈဝႃႈၼႃႇ။ ဢမ်ႇထုၵ်ႇလီၽိတ်းၸႂ်ၼႆဝႃႈ။ ၶဝ်ၶႂ်ႈဝႃႈထိုင်ဝႃႈ RCSS ဢမ်ႇထုၵ်ႇလီၽိတ်းၸႂ်ၼႆၶႃႈၼႃႇ။ ၼႆႉပဵၼ်လၢႆးသိုၵ်း ၼႆဝႃႈ ၼႆႉပဵၼ်လၢႆးသိုၵ်းၼႆဝႃႈၶႃႈၼႃႇ။ ၵူၺ်းၵႃႈ လၢႆးသိုၵ်းၼႆႉ ပေႃးတႄႉၼႆႉၼႃႇ ၵၢၼ်သိုၵ်းဢၼ်ဝႃႈၼႆႉ ၵူၼ်းမိူင်းၼႆႉ ၵိုင်ႇတေပဵၼ်ယႂ်ႇၶႃႈဢေႃႈ။ ဢမ်ႇၸႂ်ႈဝႃႈ ႁဝ်းဝႃႈၸိူင်ႉဝႃႈ ႁဝ်းၶႂ်ႈတိုၵ်းၸုမ်းၼႆႉၼႆၵေႃႈ ႁဝ်းတိုၵ်းလႆႈယူႇ ၵူၺ်းၵႃႈ တိုၵ်းႁႂ်ႈမၼ်းယႃႇတိူဝ်ႉၵူၼ်းမိူင်းၶႃႈလႄႈ ၼႆၶႃႈၼေႃႈ။ ၸွမ်းၼင်ႇလႆႈလဵပ်ႈႁဵၼ်းလွင်ႈသိုၵ်းသိုၵ်းသိူဝ်သိူဝ်သေ ၶႂ်ႈလၢတ်ႈၼႄၼင်ႇၼႆ။ ၵွပ်ႈၼၼ်လႄႈ ယႃႇပေၼႄၸုမ်ႇၵၼ်ၼေႃႈ။ ဢၼ်ဝႃႈ SSPP ၶႂ်ႈၵႂႃႇသိမ်းၼႃႈတီႈသိုၵ်း RCSS သေၵေႃႈ ပဵၼ်မႃးပၢင်တိုၵ်းသေ ႁဵတ်းႁႂ်ႈၵူၼ်းမိူင်းတုၵ်ႉၶ ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈၶႃႈ။ ဢေႃႈၶႃႈ ပေႃးဝႃႈ SSPP ဢမ်ႇၶႂ်ႈၵႂႃႇသိမ်းၼႃႈတီႈ ဢမ်ႇၵႂႃႇယိုဝ်း RCSS ၼႆ ၵူၼ်းမိူင်းၵေႃႈဢမ်ႇလႆႈတုၵ်ႉၶၼင်ႇၵဝ်ႇၶႃႈ။ မိူၼ်ၼင်ႇ ၵၢၼ်သိမ်းတီႈလွႆႁူၼ်းၼၼ်ႉၼႆ မိူၼ်ၼင်ႇ မိူဝ်ႈပီၵွၼ်းၶမ်းၶွင် SSPP ၼၼ်ႉ ဢဝ်ဝႆႉၼႂ်းႁွင်ႈၼီပိုၼ်းသေလီလီၶႃႈၼႃႇ။ ပေႃးတၼ်းသိမ်းလႆႈမိူင်းတႆးဢေႃႈၶႃႈၼႃႇ သိမ်းလႆႈၼႂ်းတပ်ႉတႆးၼင်ႇၵၼ်ၶိုၼ်းၼႆ ပေႃးလႆႈဢဝ်ၶဝ်ႈႁွင်ႈၼီပိုၼ်းၵႂႃႇၸိူင်ႉၼၼ်ၼႆ တေလႆႈဝႃႈပဵၼ်ပိုၼ်းႁၢင်ႈလီႁႃႉ ပိုၼ်းႁၢင်ႈႁၢႆႉႁႃႉ တေႃႇၸိူဝ်ႉၸၢတ်ႈတႆးၼႆ ၶႃႈသူၸဝ်ႈၶိုၼ်းတွင်ႈထၢမ်တူဝ်ၸဝ်ႈၵဝ်ႇၶိုၼ်းၽွင်ႈၶႃႈၼေႃႈ။ ပေႃးထၢင်ႇဝႃႈ ၵူဝ်ၵူၼ်းမိူင်းႁဝ်းတုၵ်ႉၶ ၵူဝ်ၵူၼ်းမိူင်းႁဝ်းယၢပ်ႇၽိုတ်ႇ ဢၼ်ဝႃႈၸိုင် ပၢင်တိုၵ်းဢၼ်ပဵၼ်ၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇပဵၼ်မႃးၼႆ ႁႂ်ႈၵူၼ်းမိူင်းႁဝ်းၶႃႈႁူႉထိုင်ဢၼ်ၼႆႉ လူဝ်ႇလႆႈမႄးဝူၼ်ႉၼပ်ႉသၢင်ႈတူၺ်းလီလီၶႃႈ။ ၶႂ်ႈလၢတ်ႈၸိူင်ႉၼႆၶႃႈဝႃႈၼႆ။ ဢေႃႈၶႃႈ ၽၢႆႇတၢင်း RCSS ၶဝ်ၵေႃႈ မႃးပိုၼ်ၽၢဝ်ႇယူႇ ၵူႈပွၵ်ႈၵူႈဝၼ်းၶႃႈၼေႃႈ။ ၸွမ်းၶၢဝ်ႇၵူႈပွၵ်ႈၶႃႈၼေႃႈ။ RCSS တႄႉၵေႃႈ လႆႈထုၵ်ႇၶိုၼ်ႈပိုတ်းယိုဝ်းသေ ႁႄႉၵင်ႈတူဝ်ၽၢႆႇလဵဝ်ၵူၺ်း။ မိူဝ်ႈသုမ်းတီႈယူႇတၼ်းသဝ်း ပၢင်လိုဝ်ႈပၢင်သဝ်းၵေႃႈ ယၢမ်ႈသုမ်းမႃးယဝ်ႉ လၢႆၽၢဝ်ႇလၢႆပွၵ်ႈၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်တိုၵ်းဢၼ်ပဵၼ်ယူႇၼႆႉၼႆ ၶႃႈ ပေႃးဝႃႈတႄႉ မၼ်းၵေႃႈဢမ်ႇၸႂ်ႈတၢင်းၽိတ်းသူၸဝ်ႈသွင်တပ်ႉသိုၵ်းၼင်ႇၵဝ်ႇၶႃႈ။ ပဵၼ်တပ်ႉသိုၵ်းႁဝ်းၶႃႈ ဢေႃႈ ပဵၼ်တၢင်းၽိတ်းႁဝ်းၶႃႈ ပေႃႈမႄႈၵူၼ်းမိူင်းၵူၺ်း တီႈဢၼ်လဵင်ႉၶဝ်ႈသူသေ သူၶိုၼ်းမႃးတိုၵ်းတေႃးၵၼ် ႁဵတ်းႁႂ်ႈၵူၼ်းမိူင်းႁဝ်းလူႉသဵင်ႈတၢႆ မၢတ်ႇၸဵပ်းၵႂႃႇၸိူင်ႉၼႆၼႆႉ လႆႈပၢႆႈလႆႈၼီၸိူင်ႉၼင်ႇၼႆၼႆႉ တေလႆႈဝႃႈပဵၼ်တၢင်းၽိတ်းႁဝ်း ပေႃႈမႄႈၵူၼ်းမိူင်းၼႆၶႃႈၼေႃႈ။ ပေႃးဝႃႈတေလၢတ်ႈဝႃႈ တၢင်းၽိတ်းသိုၵ်းၸုမ်းၼၼ်ႉၸုမ်းၼႆႉၼႆၵေႃႈ ဢမ်ႇမီးၸုမ်းသိုၵ်းၸုမ်းလႂ်ယွမ်းႁပ်ႉတၢင်းၽိတ်းၼႆႉၼႆလႄႈ ၶႂ်ႈပွင်ႇဝႃႈပဵၼ်တၢင်းၽိတ်းႁဝ်း ပေႃႈမႄႈၵူၼ်းမိူင်း ဢၼ်လဵင်ႉၶဝ်ႈသူၸဝ်ႈ ဢၼ်ဢဝ်လုၵ်ႈလၢင်းၵႂႃႇဢၢပ်ႈပၼ်သူၸဝ်ႈ ႁဵတ်းသိုၵ်းတွၼ်ႈတႃႇၵႅတ်ႇၶႄဢဝ်ၶိုၼ်းမိူင်းတႆး ၵူၺ်းၵႃႈသူၸဝ်ႈသမ်ႉၶိုၼ်းတိုၵ်းတေႃးၵၼ်ၶႃႈၼေႃႈ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶႃႈၵေႃႈၸွမ်းၼင်ႇ လႆႈလူဢၢၼ်ႇသေ လႆႈထတ်းသၢင်ဢိတ်းဢွတ်းၼႆႉသေ သင်ဝႃႈမီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။